ပေႃးဢမ်ႇမီးႁႅင်းၸႂ်လႄႈ ၸွင်ႇတေထိုင်ၵဵင်းမၢႆလႄႈ ၸဝ်ႈဝႃႈ။ ထိုင်လႆႈၶႃႈ။ ထိုင်လႆႈၼႃႇ။ ၵူၼ်းပဵၼ်ယေႃးၵႃႇ ပေႃးႁႅင်းၸႂ်တူၵ်းလႄႈ ၸွင်ႇၸဵဝ်းတၢႆငၢႆႈ။ ငၢႆႈဢႃႈ။ ႁႅင်းၸႂ်ၼႆႉ ၵၢၼ်လွင်ႈသၵူၼ်းၼႃႇ၊ ႁႅင်းၸႂ်ၼႆႉ ၵၢၼ်လွင်ႈသၵူၼ်း။ ႁႅင်းၸႂ်ၼႆႉ သမ်ႉတေဢဝ်တီႈလႂ်လႃႇ၊ ဢဝ်တီႈၵူၼ်းႁိမ်းႁွမ်းႁဝ်းၼႃႇ။ ၼႃႇ မိူဝ်ႈၵဝ်ၶႃႈ မိူဝ်ႈၵဝ် ၵူႈပွၵ်ႈၼႆႉ ၵဝ်ၶႃႈပဵၼ်ၵူၼ်းယၢမ်ႈတႅမ်ႈပွၵ်ႈ မိူဝ်ႈပၢၼ်ယၢမ်ႈႁဵတ်းၼႃႇ။ မိူဝ်ႈၵဝ်ၶႃႈယူႇၸွမ်းမူႇၸွမ်းလွႆ ၽလိၵ်ႈမၼ်းမႃး ၵႂႃႇတႅမ်ႈပွၵ်ႈၵွၼ်းၶေႃလႃႇသေ ပေႃးသူၸဝ်ႈတူၺ်းၶိုၼ်း ပပ်ႉၵွၼ်းၶေႃၼႆႉ ၸိုဝ်ႈပွၵ်ႈၶွင်ၶႃႈၼႆႉ ပၢႆၵၼ်မႃးလႆႈ ပၢႆၵၼ်ၼႃႇ။ ၶဝ်ၶႃႈတႅမ်ႈမႃးလႃႇသေ ၼႃႇ။ တႅမ်ႈပွၵ်ႈၼၼ်ႉ ၶဝ်ၶႃႈယၢမ်ႈတႅမ်ႈ ပွၵ်ႈၵၢၼ်မိူင်း ပွၵ်ႈၵၢၼ်သိုၵ်း ပွၵ်ႈၵၢၼ်တၢင်းႁၵ်ႉ။ တၢင်းႁၵ်ႉၼၼ်ႉ မီးၽႂ် ဢၼ်ၶၢတ်ႇတၢင်းႁၵ်ႉ ၵေႃႈပဵၼ်မီးၽႂ်ၼႃႇ ၶၢတ်ႇတၢင်းႁၵ်ႉၼႃႇ။ မီးၶႃႈ။ မီး ၼႃႇ မၼ်းတိုၼ်းမီးၵူႈၵေႃႉ ၼႃႇ။ ၵွပ်ႈၼႆဝႃႈ မိူဝ်ႈယၢမ်းႁေၶႃႈၼႃႇ ႁဵတ်းသင်လႄႈ ၵဝ်ၶႃႈၶႃႈ ႁႅင်းၸႂ်ဢဝ်ၵႃႈလႂ် ႁႅင်းၸႂ်ဢဝ်တီႈၵူၼ်းမိူင်း ႁႅင်းဢဝ်ၸႂ်တီႈၵူၼ်းမိူင်း ၵူၼ်းမိူင်းႁဝ်း လုၵ်ႉၶႃႈမႃးၵၼ်လႄႈၼႆႉ လႃႈလႃႈ ႁဝ်းတေၵၢၼ်ႉၼႆႉ မၼ်းတဵမ်လႆႈ ႁႅင်းၸႂ်ဢဝ်တီႈသင်ႇၶႃႇၸဝ်ႈ သင်ႇၶႃႇၸဝ်ႈ တႅမ်ႈလိၵ်ႈမႃးလႄႈၶႃႈ ဢၼ်ယူႇယမ်တမ်းၸႂ်ၼိူဝ်ၶႃႈၼႃႇ ၵွပ်ႈၼႆလႄႈ ႁႅင်းၸႂ်လႄႈ ဢဝ်ၶိုၼ်းၵူၼ်းႁိမ်းႁွမ်း ဢဝ်တီႈၵူၼ်းမိူင်း တႄႉဝႃႈ ၶႂ်ႈႁႂ်ႈသူၸဝ်ႈၼႆႉၵေႃႈ မေႃပၼ်ႁႅင်းၸႂ်ၵၼ် ၼႃႇ မေႃပၼ်ႁႅင်းၸႂ်ၵၼ်။ ၵူၼ်းႁဝ်းႁဵတ်းၵၢၼ်ဝႃႈၼႆႉ လွင်ႈလီလႄႈလွင်ႈၸႃႉၼႆႉ မၼ်းယူႇႁူမ်ႈၵၼ်ယဝ်ႉ လွင်ႈၽိတ်းလႄႈလွင်ႈထုၵ်ႇ ၼႃႇဝႃႈ ပေႃးႁဵတ်းၵၢၼ်ၼႆႉ ႁတ်းႁၢၼ် ယႃႇပေၵူဝ်ၽိတ်း ၼႃႇ ယႃႇပေၵူဝ်ၽိတ်း။ ဢၼ်ၼႆႉၵေႃႈၵူဝ်ၽိတ်း ဢၼ်ၼႆႉၵေႃႈၽိတ်း ဢၼ်ၼႆႉၵေႃႈၽိတ်း ပေႃးၼႆၼႆႉ ပဵၼ်ႁဵတ်းဢၼ်ၼႆႉ ပဵၼ်ၵူဝ်ပဵၼ်မူတ်းလႄႈ ၼႃႇ။ ၼင်ႇဝႃႈ ႁဝ်းလူဝ်ႇႁတ်းႁၢၼ်ၼႆႉ ပေႃးၽိတ်းမႃး ၸႂ်ၽွမ်ႉႁူမ်ႈ ပေႃးတႄႉ ၸဝ်ႈၸၢင်ႈမူတ်း ၽွမ်ႉႁူမ်ႈၼႆႉ ပဵၼ်ၵၢၼ်သွၼ်လူင်မၼ်း ဢမ်ႇဝႃႈၽွမ်ႉႁူမ်ႈၼႂ်းႁိူၼ်း ဢမ်ႇဝႃႈၽွမ်ႉႁူမ်ႈၼႂ်းၸုမ်းၵွၼ်ႇၸုမ်းမၼ်း ၵၢၼ်ၽွမ်ႉႁူမ်ႈၼႆႉ ၵၢၼ်လၢႆးလုၵ်ႉၽိုၼ်ႉၼၼ်ႉၼႆႉ လၢတ်ႈၵၼ်မႃး မၼ်းမၼ်းၼႆႉ ႁႃႉ မၼ်းလႆႈ ဢၼ်လႆႈၼႆႉ ပဵၼ်သင်လႃႇ မီးသၢမ်မဵဝ်း ၼႃႇ မီးသၢမ်မဵဝ်း။ ၼိုင်ႈ မီးဢၼ်ႁဵတ်းၵၢၼ်ၼႆႉ ၸွင်ႇလွင်ႈလႅင်း ႁဵတ်းၵၢၼ်ၸွင်ႇလွင်ႈလႅင်း မိူၼ်ၼင်ႇၸဝ်ႈပၢင်ၽႃႉၼႆႉ ၸွင်ႇမၼ်းလွင်ႈလႅင်း ၸွင်ႇမၼ်းၵႅပ်ႈတၢင်း ၸွင်ႇၵေႃႉလူႇၵွႆးႁႃႉ။ ဝႃႈလႃႈ ၵူၼ်းတၢင်းလင် မီးၵူၼ်းၸၼ်ၸိုင်မၼ်းႁႃႉ ႁဝ်းၵေႃႈလႆႈႁဵၼ်း ၼႃႇ ႁဝ်းၵေႃႈလႆႈႁဵၼ်း။ မၼ်းၵေႃႈၶႂ်ႈလႆႈ ႁဝ်းၵေႃႈ ၸဝ်ႈပၢင်ၽႃႉၼႆႉ ၶဝ်ႁူႉ တႄႉႁဝ်းၸိုဝ်ႈၵိူဝ်းမၼ်းၵေႃႈသုင်ဢႃႈ ၸဝ်ႈပၢင်ၽႃႉ ၼႃႇ။ ၵူၺ်းဝႃႈ မၼ်းလွင်ႈလႅင်းၼႆႉ ၵွပ်ႈပိူဝ်ႈ ႁဝ်းၶႃႈၵေႃႈ ဢမ်ႇႁူႉသၢႆႁဵတ်ႇမၼ်း ဢၼ်ႁူႉၼႆႉ မီးမၼ်းၸဝ်ႈၵေႃႉလဵဝ်ဝႆႉဢႃႈ ဢၼ်ႁူႉၼႆႉ ႁဝ်းၶႃႈဝႃႈၼႆႉ ၸွင်ႇမၼ်းလွင်ႈလႅင်းယူႇ ၸွင်ႇမၼ်းတေႁတ်းပႅတ်ႈတတ်းယူႇ။ မိူဝ်ႈလဵဝ်ၼႆႉ ႁဝ်းၶႃႈတိုၵ်းၵၼ်ၼေႃႈ။ ၵူၺ်းႁဝ်းလူဝ်ႇလႆႈၶိုၼ်ႈလဵၼ်ႈသၢင်ႈၼႆႉ လႆႈႁူပ်ႉၵၼ်ၼႆႉ လူဝ်ႇၶိုၼ်ႈသၢင်ႈၼႆႉ။ တႃႇလႆႈၶိုၼ်ႈသၢင်ႈၼႆႉၵေႃႈ ႁဝ်းၶႃႈတႅမ်ႈႁႂ်ႈမူတ်းဢႃႈ ႁဝ်းၶႃႈႁူပ်ႉၵၼ် ၶိုၼ်ႈသၢင်ႈ ဢဝ်မႃးၶၢမ်ႇၵိုတ်းၵိုတ်းၵၼ် ဝၼ်းမိူဝ်ႈၼႆႉ ၵွပ်ႈသင် ႁဝ်းၶႃႈဝႃႈ မၼ်းၵေႃႈလႅဝ် ၵဝ်ၶႃႈၼႆႉ မီးၵူၼ်းၵူၼ်းလင်ၵဝ်ၶႃႈ ၵဝ်ၶႃႈၼွၼ်းလႅဝ်။ တႃႇတေၵေႃႉၵူၼ်းၼႆႉ ပေႃးပဵၼ်ၽွၼ်းလီၵူၼ်းၼႃႇ ၸိူဝ်ႉၶိူဝ်းဝၢၼ်ႈမိူင်းၼႆႉ ၽွၼ်းမၼ်းၼႆႉလႄႈ ၵေႃႉၵူၼ်းၵေႃႉလႄႈ ၵဝ်ၶႃႈၼွၼ်းလႅဝ် မီးၵဝ်ၶႃႈ ယူႇဝူင်ႈလင်ၵဝ်ၶႃႈ ယူႇသီႇၵူၼ်းမိူင်း သူၸဝ်ႈၸိူဝ်းၼႆႉ တင်းသဵင်ႈဝႆႉ ယူႇဝူင်ႈလင်ၵဝ်ၶႃႈၼႃႇ ၸႂ်ႈၶႃႈႁိုဝ်။ သူၸဝ်ႈၸိူဝ်းၼၼ်ႉ ယူႇဝူင်ႈလင် ယူႇၵဝ်ၵေႃႉလဵဝ်လႄႈ ၵေႃႈဢမ်ႇႁဵတ်းလႄႈ ႁႃႉ ဢမ်ႇၶႂ်ႈႁဵတ်းလႄႈ ယူႇၼႆႉလႄႈ ႁႃႉ ၼႃႇဝႃႈ လွင်ႈၽွမ်ႉႁူမ်ႈၼႆႉ လွင်ႈဢၼ်ၼၼ်ႉ ဢၼ်ၼိုင်ႈ။ သွင် ၶေႃႈယိူင်းဢၢၼ်း ၶေႃႈယိူင်းဢၢၼ်း လွင်ႈၽွမ်ႉႁူမ်ႈၼႆႉ လွင်ႈသဵင်ၵူၼ်းဝႃႈ ယိူင်းဢၢၼ်းၼႆႉ မိူၼ်ၵၼ်ၼေႃႈ။ မိူဝ်ႈၵႆႈၵေႃႈ ၶႃႈလၢတ်ႈယဝ်ႉလႄႈ မိူဝ်ႈပၢၼ်ၸဝ်ႈၵူၼ်းၸိူဝ်းႁဵတ်းလွင်ႈၽွမ်ႉႁူမ်ႈ ႁဵတ်းၵႂႃႇလႃႇသီႇဢေႇလႄႈ ယိုဝ်းပၼ်ၶဝ်ၸဝ်ႈ ၶဝ်ၸဝ်ႈႁၼ်ထိုင်တီႈဢႃႈ ပေႃးႁၼ်ထိုင်တီႈၵေႃႈ ၽွမ်ႉႁူမ်ႈၵၼ်လႄႈ ၵမ်းလဵဝ်ၼေႃႈ။ 10 ပီၵေႃႈ ႁဝ်းမီးဢေႇႁႅင်းၵၼ်ၵမ်းလဵဝ်ၼေႃႈ။ ၼႆႉ ယိူင်းဢၢၼ်းမိူၼ်ၵၼ်ၼႆႉ မၼ်းၵေႃႈၽွမ်ႉၵၼ်လႆႈ ၼႃႇ။ ၵမ်းၼႆႉ ပိုၼ်းဢၼ်ၼိုင်ႈ ၸဝ်ႈသိူဝ်ၶၢၼ်ႇၾႃႉ။ ၸဝ်ႈသိူဝ်ၶၢၼ်ႇၾႃႉ တေၸုၺ်ႇဢဵၼ်ႁႅင်းၸဝ်ႈၾႃႉတင်းလၢႆၼႆႉ ၵွပ်ႈဝႃႈမၼ်းၶိုၼ်ႈမႃးပဵၼ်ၸဝ်ႈၾႃႉဝႆႉ မၼ်းယူႇၼႃႇ သၢင်ႈတႄႉလူး။ ၸဝ်ႈၾႃႉတေထဝ်ႈၸိူဝ်းၼၼ်ႉ ဢၼ်ႁဵတ်းၸဝ်ႈၾႃႉလူင်ၸိူဝ်းၼၼ်ႉ ၶႂ်ႈထွမ်ႇမၼ်းလူး။ ၸဝ်ႈၾႃႉသဵင်ႈပီ ႁွင်ႉမႃး ႁႂ်ႈမႃးၵုမ်ၶႃႈၼႃႈ ၼေႃႈ။ ၵူၼ်းယွၼ်းၵမ်းလိုၼ်းသုတ်းဝႃႈ ပဵၼ်တိုၵ်းဢႃႈ ႁႂ်ႈမႅၼ်ႈႁဵတ်းၼၼ်ႉလႄႈ ၶိုၼ်ႈမႃးၵေႃႈလီ ႁႂ်ႈမႃးဢဝ်ၸဝ်ႈၾႃႉဝႃႈ လႆႈႁၢင်ႈႁႅၼ်းသိုဝ်ႉမိူဝ်း တိုၵ်းဢႃႈ ႁၢင်ႈႁႅၼ်းသိုဝ်ႉ တိုၵ်းဢႃႈ ၸဝ်ႈသိူဝ်ၶၢၼ်ႇၾႃႉဝႃႈ တိုၵ်း ၵမ်းလိုၼ်းသုတ်းဝႃႈ သုတ်း ၵဵပ်းယူႇပႅတ်ႈ ၸဝ်ႈၾႃႉသဵင်ႈပီ ဢၼ်ၼၼ်ႉ မိူၼ်ၵၼ်ၶႃႈၼႆႉ ၸဝ်ႈၾႃႉမိူင်းမႄႈၵေႃႈ ႁၢင်ႈႁႅၼ်း ဢၼ်ၼႆႉ မိူဝ်ႈတိုၵ်ႉလႅၼ်ႈ ၶႂ်ႈၵႂႃႇ ၸဝ်ႈသိူဝ်ၶၢၼ်ႇၾႃႉ ၵေႃႈမိူၼ်မၼ်း ဢသၢၵ်ႈၵူၺ်းတႄႉ ၵမ်းလိုၼ်းမႃးၵေႃႈ တိုၵ်းသုမ်းၸဝ်ႈသိူဝ်ၶၢၼ်ႇၾႃႉ။ ၸဝ်ႈသိူဝ်ၶၢၼ်ႇၾႃႉၵေႃႈ ပေႃးၸိူင်ႉၼႆ တႅပ်းၸဝ်ႈၾႃႉမႃး တႅပ်းၸဝ်ႈၾႃႉသင်။ ပေႃးၸိူင်ႉၼႆ ၸဝ်ႈၾႃႉတင်းလၢႆ ၸွင်ႇၵႂႃႇမိူၼ်လွင်ႈယွင်ႈ ၸဝ်ႈသိူဝ်ၶၢၼ်ႇၾႃႉ ႁႂ်ႈၸဝ်ႈသိူဝ်ၶၢၼ်ႇၾႃႉ ပဵၼ်ၶုၼ်ႁေႃၶမ်း ၸိုၵ်းၸွမ်လူင်လႄႈၵေႃႈ ၸွင်ႇႁႂ်ႈၸၢင်ႈၶႂၢၵ်ႈဢႃႇၼႃႇ ၶႂၢၵ်ႈၶဝ်ႈမႃးလႄႈ ပေႃးၸူးလႆႈဢဵၼ်ႁႅင်းၵေႃႈ ၶႂၢၵ်ႈၶဝ်ႈမႃးတၢင်းမိူင်းလၢဝ်း ၵေႃႈထိုင်ၽြႃးပၢင်ပုၼ်ႉ၊ ၶႂၢၵ်ႈၶဝ်ႈမႃးမိူင်းထႆး ၵေႃႈထိုင်ၸႃႇဝၼ်းၼၢၼ်းပုၼ်ႉ၊ ၶႂၢၵ်ႈၶဝ်ႈမႃးတၢင်းတူၵ်း ၵေႃႈႁွတ်ႈထိုင်မိူင်းဢႃႇႁူင်ႇပုၼ်ႉ၊ မိူင်းဝၼ်းမၼ်းၼႆႉ ၶႂၢၵ်ႈၶဝ်ႈလူင်းမိူင်းမၢၼ်ႈ ၵေႃႈထိုင်ႁွတ်ႈသၵႅင်း မၼ်းတလေးပုၼ်ႉ။ ၼႆႉ ၶိုဝ်း သၵႅင်း ၵၢၼ်ၽွမ်ႉမိူင်းဝၼ်းၼႆႉ ပေႃးယင်းဢၼ်မိူၼ်ၵၼ်ၼႆႉ မၼ်းလႆႈ သင်ဝႃႈ ၸဝ်ႈသိူဝ်ၶၢၼ်ႇၾႃႉ ဢမ်ႇႁႅမ်ၸဝ်ႈၾႃႉသွင်ပႃးၼႆႉ ပဵၼ်တူဝ်ယၢင်ႇမၼ်းၵေႃႈလႆႈ၊ ၸဝ်ႈၾႃႉတင်းလၢႆ ၸင်ႇတေပွင်ႇၵႂႃႇၸွမ်းၼႃႇ။ ပွင်ႇၶႃႈ ပွင်ႇၶႃႈ။ ဢေႃႈ ဢၼ်ၼႆႉ မႄႈတူဝ်ယၢင်ႇ ၼႂ်းမိူင်းတႆး တေပဵၼ်ပိုၼ်းထႅင်ႈၼႂ်းမိူင်းၶႄႇ။ မိူင်းၶႄႇၼႆႉ မိူဝ်ႈပူၼ်ႉမႃး 2000 ပီ မီးၶုၼ်ႁေႃၶမ်းလၢႆ လၢႆမိူင်း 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 မီး 18 ၶုၼ်ႁေႃၶမ်း မိူင်းၶႄႇၼႆႉ ဢဝ်တိုၵ်းမႃးမူတ်းတီႈၵဝ်ႇ ဢဝ်တိုၵ်းမႃးမူတ်းတီႈၵဝ်ႇ တေႃႇထိုင်မႃး ပဵၼ်သၢမ်ၵူၵ်း ဢဝ်ယၢမ်းတူၺ်းသၢမ်ၵူၵ်း ၸွင်ႇၵႂႃႇမႅၼ်ႈပဵၼ်သၢမ်ၵူၵ်း သၢမ်ၵူၵ်းၵေႃႈ မၢင်ၵၼ်ၵေႃႈဝႃႈၼႆ ယဝ်ႉ ပၼ်သူႇထၢႆႇ ၶုၼ်ႁေႃၶမ်းမိူင်းၶႄႇ သုတ်းသီႇထၢႆႇႁဝ်း ပဵၼ်ၵေႃႉလိုၼ်းသုတ်း ၵူၼ်းလူင်ၵူၼ်းပဵၼ်ၽႂ် ပဵၼ် သူႇယႃႇသဵင်ႇ တၼ်းဢွင်ႇ လူင်းၵႂႃႇပႅတ်ႈ ၵႂႃႇပႅတ်ႈ သဵင်ႈၵႂႃႇပႅတ်ႈ။ သုတ်းထၢႆႉ မႃးသိုပ်ႇထေႃး မႃးသိုပ်ႇထေႃး ၵူၼ်း ဢဝ်ၵူၼ်းမိူင်းႁႅင်း ၵူၼ်းမိူင်းဢၢႆႈတေႃႇသူႈ ၵေႃႈဝႃႈ လၢမ်းပႅတ်ႈ ၶိူဝ်းၶုၼ်ႁေႃၶမ်းတင်းသဵင်ႈ ဝၼ်းမိူဝ်ႈၼႆႉ မိူင်းၶႄႇၵႂႃႇမႃးပဵၼ်ပိုၼ်းၽႅၼ်ဝႆႉ။ ဢၼ်ၼၼ်ႉ ထိုင်မႃးၵႃႈႁိုဝ် 300 ပီ ၼႃႇ ၶႄႇၵၼ်ႁႅမ် ၶႄႇၵၼ်ႁႅမ်ၵၼ်တၢႆၼႆႉ ၶဝ်ၼၼ်ႉ 1000 ပီပၢႆ ၼႃႇ 1000 ပီပၢႆ။ ၵမ်းလိုၼ်းသုတ်းမႃးၵေႃႈ ငဝ်းလၢႆး မေႃႇသီႇတုင်း ဢွၼ်မႃးသိုပ်ႇ သဵၼ်ႈတၢင်း သူႇယႃႇသဵင်ႇ ဢဝ်ဢဵၼ်ႁႅင်းၵူၼ်းမိူင်းၼႆႉလႄႈ တေႃႇသူႈ ၵမ်းလိုၼ်းမႃးၵေႃႈ ဢွင်ႇပဵင်း ဢဝ်လၢႆးသိုၵ်းၵူၼ်းမိူင်းၼႆႉ တေႃႇသူႈဢွင်ႇပဵင်းၵႂႃႇ။ ၼင်ႇဝႃႈ ၵၢၼ်ၽွမ်ႉႁူမ်ႈၶိုၼ်ႈမႃးၼႆႉ မၼ်းလၢတ်ႈငၢႆႈ မၼ်းႁဵတ်းဢႃႈ။ တီႈလႂ်ဢႃႈ ၼႆႉ ၽူႈဢွၼ်ႁူဝ် တႄႉတႄႉ ဢွၼ်ႁူဝ် ၽူႈဢွၼ်ၼႆႉ တေလႆႈမီးၼမ်ႉၵတ်ႉ မိူဝ်ႈၵႆႈၵေႃႈ ၶႃႈဝႃႈၼႃႇ ၽူႈဢွၼ်ႁူဝ်ၵေႃႈၼႆႉ ၽွမ်ႉၵၼ်ယဝ်ႉၼႆႉ ၽွမ်ႉၵၼ်ၼႆႉ တေမီးႁႃႈမဵဝ်း။ ၼိုင်ႈ ၽူႈဢွၼ်ႁူဝ် မီးၼမ်ႉၵတ်ႉၼမ်ႉၶႅၼ်ႇ ၼႃႇ လူဝ်ႇလႆႈမီးၼမ်ႉၵတ်ႉၼမ်ႉၶႅၼ်ႇ။ ၽူႈဢွၼ်ႁူဝ် မီးၼမ်ႉၵတ်ႉၼမ်ႉၶႅၼ်ႇၼႆႉ ၽွမ်ႉၵၼ်ၼႃႇ လူဝ်ႇလႆႈမွၵ်ႇပူၵ်းပွင်ၵၼ်ၼႃႇ သွင်။ ၽွမ်ႉၵၼ် လူဝ်ႇမွၵ်ႇပူၵ်းပွင်ၵၼ်ၼႃႇ တီႈပူၵ်းပွင်ၵၼ် ၽွမ်ႉၵၼ်ၼႃႇ တီႈပူၵ်းပွင်ၵၼ်။ သၢမ် ၽွမ်ႉၵၼ်ၼႃႇ သမ်ႉလႆႈႁဵတ်းသင် ၽွမ်ႉၵၼ်လႆႈႁဵတ်းသင်။ ၽူႈဢွၼ်ႁူဝ်ၼၼ်ႉ ၸွင်ႇမွၵ်ႇၽႅၼ်ၵၢၼ် ၵၢၼ်ဝၢင်းၽႅၼ်မၼ်း ၽွမ်ႉၵၼ်လႆႈႁဵတ်းသင်။ သီႇ ၽွမ်ႉၵၼ်ၼႃႇ တေလူင်းလၢင်းၵၼ်ၸိူင်ႉႁိုဝ် ငိုၼ်းတေဢဝ်တီႈလႂ် ၽူႈဢွၼ်ႁူဝ်ၼၼ်ႉ ဢဝ်ႁႃငိုၼ်းၼႃႇ မွၵ်ႇႁဝ်းၸုမ်းၶွင်ၼႆႉ လဵၵ်ႉလဵၵ်ႉမၼ်းဢမ်ႇပေႃး မိူၼ်ၼင်ႇမုၵ်ႉၸုမ်းႁဝ်း မွၵ်ႇၶႅပ်းၵၼ် ပေႃးၵၼ်ႁဝ်း တေႃႇပီၼႆႉ ႁဝ်းၵႂႃႇသဵင်ႈ 4 လၢၼ်ႉ ၼႂ်းၶႅပ်းၵၼ်ၼႆႉ မွၵ်ႈသၢမ်ပုၼ်ႈၼႆႉ ၶိုင်ႈပုၼ်ႈၵွၼ်ႇၼႃႇ။ ၵွပ်ႈဝႃႈၼႆ တီႈႁိုဝ်ႁႃ တီႈႁိုဝ်ပူၵ်းပွင်ၵၼ် ငိုၼ်းၼႃႇ တီႈႁိုဝ်ႁႃငိုၼ်း တူၺ်းလႆႈလႄႈ ၼႃႈၵၢၼ်ၽွမ်ႉႁူမ်ႈၼၼ်ႉ ပေႃးလႆႈၼၼ်ႉၼႃႇ ၸဝ်ႈတႄႉ ၵွပ်ႈၼႆဝႃႈ ၵၢၼ်ၽွမ်ႉႁူမ်ႈၼၼ်ႉ လၢႆလၢႆႁဵတ်းၼႃႇ မၼ်းလူဝ်ႇမီး ၽူႈဢွၼ်ႁူဝ် ၶႅင် မီးတၢင်းႁူႉ သွင် မီးငိုၼ်း မီးငိုၼ်းၼႆႉ ၸႂ်ႈႁႃႉ မၼ်းၼႃႇ သူႁဵတ်းမုၵ်ႉၸုမ်းဢွၼ်ႇၼၼ်ႉၼႃႇ ပေႃးမီးငိုၼ်း ၸွင်ႇႁဵတ်းလႆႈယူႇၼႃႇ။ လႆႈၶႃႈ လႆႈၶႃႈ။ မႃးမိူဝ်ႈၼႆႉၵေႃႈ သဵင်ႈငိုၼ်း။ သဵင်ႈဢေႃႈ။ မီးငိုၼ်းၼႃႇ မီးငိုၼ်းၼႃႇ ႁဵတ်းဢမ်ႇလႆႈ။ ၵဝ်ၶႃႈၼႆႉလႃႈ မီးငိုၼ်းႁဵတ်းဢမ်ႇလႆႈၼႃႇ။ မိူဝ်ႈလဵဝ်ၼႆႉ ၵဝ်လႆႈသဵင်ႈငိုၼ်း ၵႂႃႇပႃႇလီႇတူၵ်းၼႃႇ တၢင်းသဵင်ႈတၢင်းမူတ်းလႄႈ တူၵ်းတၢင်းသဵင်ႈ လႄႈ ၽွၼ်းလႄႈ ၽွၼ်းထႅင်ႈၼႃႇ။ တႄႇဝႃႈ လုၵ်ႈၸုမ်းႁဝ်းၼိုင်ႈဢၼ်ၼႆႉ မိူၼ်ၼင်ႇၸဝ်ႈပၢင်ၽႃႉၵေႃႈလီ မၼ်းဢဝ်ၶၢၼ်ၸႂ်ဝႆႉ ဢဝ်ၶႃႈႁူႉဝႃႈ ၵေႃႈလီႁဵတ်းလုၵ်ႈၸုမ်းၼၼ်ႉလႄႈ ၶၢၼ်ၸႂ်။ ၵူၺ်းၵႃႈ ႁဝ်းၼႃႇ ၵေႃႈလႆႈၽွမ်ႉၵၼ်မီး ၶဝ်ၵေႃႈႁၢင်ႈႁႅၼ်းမိူဝ်ႈလဵဝ်ၼႆႉ မိူဝ်ႈလဵဝ် 10 ၸုမ်းႁဝ်းၽွမ်ႉၵၼ်ၼႃႇ။ ၵမ်းၼႆႉ ၶိုၼ်းတင်းၸဵတ်းၸုမ်းၵွၼ်းႁွင်ႇၼႆႉ ၶဝ်ၶႃႈတေလႆႈငိုၼ်းလင် ၵွၼ်းႁွင်ႇပိူၼ်ႈၼႆလႄႈ ၵေႃႈႁႂ်ႈလႆႈတီႈၵွၼ်ႇ။ ပေႃးဝႃႈ တၢင်းၵူၼ်းၵၼ်ၼၼ်ႉၼႆႉ မၼ်းပဵၼ်လႆႈ သူၵႂႃႇႁူႉၼႃႇ။ ဝႃႈ ထႅၵ်ႉၼိၵ်ႉ ဝိထီးၵၢၼ်ၸေႇရၸႃႇ မၼ်းတေလႆႈမီးၼၼ်ႉၼႃႇ။ မၼ်းမီးမႃးလႆႈ မၼ်းမီး မၼ်းပဵၼ်ၵၢၼ် ၵွပ်ႈၼႆ ၸူမ်းၵေႃႈ ၶႂ်ႈႁႂ်ႈသူၸဝ်ႈ ယူႇလီၵိၼ်ဝၢၼ် ၶတ်းၸႂ် ၵေႃႉလႂ်ၼိုင်ႈပီလႂ်သွင်ပွၵ်ႈ ၶဝ်ႈၺႃးၵၼ် ၶဝ်ၶႃႈ ၶွပ်ႇယွတ်ႈ ၼၢႆးၵႂၢၼ်း ဝၼ်းမိူဝ်ႈၼႆႉသေ ၵူႈၵေႃႉ ဢၼ်လၢတ်ႈၵႂႃႇတင်းသဵင်ႈၵၼ်ၼၼ်ႉ ၶႂ်ႈႁႂ်ႈသူၸဝ်ႈ တွင်းၵိုမ်း ယႃႇလူင်လိုမ်း ယဝ်ႉၵေႃႈ ယၢင်ႇဝႃႈ ၵမ်ႇမၼႃႇထိ ၵမ်ႇမၵေႃႈ တေဢၢပ်ႈဝႆႉ ၵမ်ႇမၵေႃႈ တေထႆႇဝႆႉ ၵေႃႈ ၶိုၼ်ႈတူၺ်း ၶိုၼ်ႈယွၼ်ႉ မိူဝ်ႈၶဝ်ႁူႉၵၼ် ပွၵ်ႈၶိုၼ်းၼႆႉ ဢႃႈ ၵေႃႈလၢတ်ႈၵၼ်ၸၢင်ႈၶဝ်ဢေႃႈ ပၢင်ၵေႃႉၶဝ်ထၢမ်ၵၼ်ၼၼ်ႉ ယင်းၼိုင်ႈၵေႃႈ သူၸဝ်ႈၵေႃႈ ႁၼ်တၵ်ႉၼႃႇ တၵ်ႉ မုၵ်ႉၸုမ်းႁဝ်း မုၵ်ႉၸုမ်းတႆးႁဝ်း မီးယူႇလၢႆၸုမ်းလၢႆၸၼ်ႉ ၶဝ်ၶၢမ်ႇပဵၼ်တွင်းၸိုဝ်ႈလႆႈ တင်းသဵင်ႈတင်းၼႆႉလႄႈ သူၸဝ်ႈၶဝ်ႈႁႃၵၼ် ၶဝ်ႈႁႃၵၼ် ယႃႇပေၸုမ်းလႂ်ၸုမ်းလႂ် ၶႂ်ႈၶဵင်ႇၵၼ် ၶႂ်ႈၶဵင်ႇမႃးၼႃႈၵၼ်ၼႆႉ ယႃႇႁႂ်ႈမၼ်းပဵၼ်ၼႃႇ။ ၶဝ်ၶႃႈႁဝ်း ၶိုၼ်းသူၼ်းၵၼ် ႁဝ်းၶႃႈ လူဝ်ႇႁူမ်ႈႁႃၵၼ် လူဝ်ႇၵၼ် ႁႂ်ႈမီးႁဵတ်ႇမီးၽူၼ်ၼႃႇ ႁႂ်ႈမီးႁဵတ်ႇမီးၽူၼ် သမ်ႉ သူၸဝ်ႈဢွၵ်ႇလၢႆး သူလၢႆးဢွၼ် ၵမ်းၵၼ်လႃႇၵၼ်ဝႃႈ ၵမ်းၵၼ်ဝၢင်းၵၼ်ၸိူဝ်းၼႆႉ ဢၼ်ၼၼ်ႉမၼ်းႁဵတ်းၵွၵ်းၼမ်ႉမိူဝ်းႁဝ်းၼႆႉ ပိူၼ်ႈၼႃႇ ၵွၵ်းၼမ်ႉမိူဝ်းႁဝ်းၼႆႉ ပိူၼ်ႈၼႃႇ ၼၼ်ႉလီၼႃႇ။ တီႈၼႆႈ ၵၢပ်ႈပၢၼ်ၵႃႈထီႇဝၼ်းမိူဝ်ႈၼႆႉ လေႃးၵၶိုၵ်ႉၵၢၼ်ႇၵေႃႈ ၶွပ်ႇလႅၼ်မၼ်းလီ ႁဝ်းလူဝ်ႇမေႃၸႂ်ႉၼႃႇ IT ထူဝ်းရသပ်း ႁဝ်းလူဝ်ႇမေႃၸႂ်ႉ မေႃၸႂ်ႉၼႆႉ ဢူဝ်း ၼမ်ႉၼႅတ်ႈမၼ်းၼမ်ၼႃႇ ၵဝ်လၢႆဝၼ်းၼႃႇ ဢၼ်ၼၼ်ႉ ၸဵတ်းမၢၵ်ႇ ပဵၼ်သထေး မိူင်းၶီႇဝၼ်းၼၼ်ႉလႄႈ မၼ်းမီးယွၼ်ႉသင်ဢႃႈ မီးယွၼ်ႉပိူဝ်ႈ ထႅၵ်ႉၼူဝ်ႇလူဝ်ႇၸီႇ ဢိၼ်ႇထႃႇၼႅတ်ႉၼၼ်ႉလႄႈ ၶၢႆဢွၼ်ႇလၢႆး မၼ်းဢဝ်ၼမ်ႉယၢၼ်မၼ်းၵႂႃႇလူး မၼ်းလႆႈတႆးၵေႃႉၵႂႃႇလူး ႁဵတ်းႁဝ်းမေႃၸႂ်ႉလႃႈ ႁဝ်းမေႃလဵင်ႉႁဵတ်းၼႃႇ ပိူၼ်ႈမီးပိၺ်ႇၺႃႇၸိူဝ်းၼၼ်ႉ ႁဝ်းၵေႃႈၸႂ်ႉ တေလႆႈငိုၼ်းၵေႃႈလႆႈ တေသူၼ်းပိူၼ်ႈၵေႃႈလႆႈၼႃႇ။ ၶၢဝ်ႇမိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ မိူဝ်ႈလဵဝ် ICC ၶဝ် ပၼ်တၢင်ႇမိူင်းမၢၼ်ႈၶဝ် ICC ၶဝ် ပၼ်တၢင်ႇမိူင်းမၢၼ်ႈၸိူဝ်းၼႆႉ ၶူၼ်ႉၶႂႃႉၶေႃႈမုၼ်းတင်းသဵင်ႈၸိူဝ်းၼႆႉ ၵူၼ်းမိူင်းတၢႆၵၼ်လႂ် ၽႂ်ယၢမ်ႈတၢႆဝႃႈ ဝၼ်းလႂ် လိူၼ်လႂ် ပီလႂ် ဢဝ်ၼၼ်ႉလႄႈ ၶႆႈဝႆႉတီႈၼႆႈ ၸိူဝ်းၵဵပ်းၶေႃႈမုၼ်း တီႈၸိူဝ်းၶဝ်ဝႃႈ မၼ်းတေၵဵပ်းငၢႆႈၼႃႇ မၼ်းတေၵဵပ်းငၢႆႈ ဢၼ်ၼႆႉ ပဵၼ်ၵႂၢမ်းလီ မၼ်းၼႆႉ မၼ်းတူၼ်ႈမုၼ်ၼၼ်ႉ မၼ်းမိူင်းႁဝ်းလူး မၼ်းၵႂႃႇၵႂႃႇလႂ် ပႆလႂ်လႄႈ ၶဝ်ၵေႃႈဢွၵ်ႇၶၢဝ်ႇၼႆႉ ၵေႃႈဢွၵ်ႇၶၢဝ်ႇၼႆႉ ဢၼ်ၼႆႉၵေႃႈ ပဵၼ်ပွႆးတိုၵ်းလၢႆး IT ပဵၼ်ပွႆးတိုၵ်းၶၢဝ်ႇ ဢၼ်ၼၼ်ႉပဵၼ်ၵႂၢမ်းလီ ၶဝ်ၼၼ်ႉၵေႃႈ လၢႆၵၼ် မၼ်းလီယဝ်ႉ မၼ်းလီၼမ်ႉလိူဝ်လီ မၼ်းၵေႃႈ ၶဝ်ၵေႃႈ ၸွမ်းမၼ်းၼၼ်ႉၵေႃႈ ဢူဝ်ႈ။